မႂ်ႇသုင်ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇသီႇလိူၼ် မူၼ်ႈတင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇၶိုၵ်ႉတွၼ်း သၢမ်ႁူဝ်ၶေႃႈၼႆႉသေ တေမႃးသိုပ်ႇတၢင်ႇထိုင်ၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸၢဝ်းၶိူဝ်းတဢၢင်း ၼႄၵၢင်ၸႂ်တေႃႇသိုၵ်းၶၢင် KIA ဢၼ်တီႉၺွပ်းၵူၼ်းဝၢၼ်ႈဝႆႉႁူၵ်းၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် လူင်ပွင်ၸိုင်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢမ်ႇပႆႇမၵ်းမၼ်ႈလႆႈဢွင်ႈတီႈ ဢိၵ်ႇၶၢဝ်းယၢမ်းတႃႇတေႁူပ်ႉထူပ်းဢုပ်ႇဢူဝ်းၵၼ်။ ႁူဝ်ၶေႃႈၶၢဝ်ႇထီႉသၢမ် ၽူႈလူင်ႉလႅၼ်ႇ ဢၼ်တေၵႂႃႇၵူတ်ႇတူၺ်းငဝ်ႈႁၢၵ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼၼ်ႉ တေၽႅဝ်မိူင်းၶႄႇ ၼႂ်းဝၼ်းထီႉ 14။ သိုၵ်းၶၢင် KIA တီႉၺွပ်းၵူၼ်းမိူင်းၸၢဝ်းတဢၢင်းႁူၵ်းၵေႃႉ ဢၼ်ပဵၼ်လုၵ်ႈဝၢၼ်ႈလွႆၼိူဝ် ဢိူင်ႇဝၢၼ်ႈလွႆ ၸႄႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ မိူဝ်ႈၼႆႉ ၵူၼ်းဝၢၼ်ႈဢွၼ်ၵၼ်ယိပ်းပၢႆႉၼႄၵၢင်ၸႂ် သၼ်ၶတ်းတေႃႇလၢႆးႁဵတ်းသၢင်ႈသိုၵ်းၶၢင် KIA ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 12 လိူၼ်ၸၼ်ႇၼဝႃႇရီႇ ပီ 2020 လိူၼ်ၸဵင်လပ်း ပီတႆးသွႆ 115 ၼီႈ ယၢမ်းၵၢင်ၼႂ် မွၵ်ႈ 9 မူင်း ၵူၼ်းဝၢၼ်ႈႁႅင်းၵူၼ်းပၢၵ်ႇပၢႆ ဢွၼ်ၵၼ်ယုၵ်ႉပၢႆႉသေ ၼႄၵၢင်ၸႂ်တေႃႇသိုၵ်းၶၢင် KIA။ ၼႂ်းပၢႆႉၼၼ်ႉ တႅမ်ႈဝႆႉဝႃႈ ႁဝ်းၶႃႈဢမ်ႇလႆႈၸႂ်ၸုမ်း ပုၵ်ႉၵူဝ်ႇသုၼ်ႇတူဝ် ဢၼ်သၢင်ႈပၼ်ႁႃ ၼႂ်းၵႄႈၵၢင်ၶိူဝ်းၵူၼ်းၼင်ႇၵၼ်။ ႁဝ်းဢမ်ႇလူဝ်ႇသိုၵ်းၶၢင် KIA ဢၼ်ဢဝ်ၸိူၵ်ႈမတ်ႉၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် ၼႆယဝ်ႉ။ သိုဝ်ႇၶၢဝ်ႇ သူၺ်ႇၽိဝ်းမေႇ ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉဝႃႈ ၵူၼ်းဝၢၼ်ႈၸဵတ်းၵေႃႉ ၵႂႃႇႁႃၽိုၼ်း တွၼ်ႈတႃႇၵျွင်းမုၼ်ၸဝ်ႈ ၼႂ်းဝၢၼ်ႈလွႆၼိူဝ်သေ ထုၵ်ႇသိုၵ်းၶၢင် KIA ႁႅင်းသိုၵ်း 15 ၵေႃႉ ၵႂႃႇတီႉၺွပ်းလႄႈ ၵူၼ်းဝၢၼ်ႈၼႂ်းၸဵတ်းၵေႃႉၼၼ်ႉ ပွႆႇပွၵ်ႈၶိုၼ်းႁိူၼ်းၼိုင်ႈၵေႃႉ တႃႇႁႂ်ႈပွၵ်ႈၵႂႃႇလၢတ်ႈၽူႈယႂ်ႇၵူၼ်းလူင်ၼႂ်းဝၢၼ်ႈ။ သိုၵ်းၶၢင် KIA ႁႂ်ႈၵူၼ်းလူင်ဝၢၼ်ႈ ၵႂႃႇႁူပ်ႉထူပ်းတီႈဝၢၼ်ႈႁူဝ်ပတ်ႉ ဢိူင်ႇၶိူဝ်းၶၢၼ်ႇ ၸႄႈဝဵင်းၼမ်ႉသၼ်ႇ လႄႈ ယူႇတီႈ ၵူၼ်းလူင်ဝၢၼ်ႈသင်ႇၶၸဝ်ႈ ဢိၵ်ႇတင်းပေႃႈမႄႈပီႈၼွင်ႉၸိူဝ်းၶဝ်ႁူၵ်းၵေႃႉ ၵႂႃႇႁႃႁူပ်ႉထူပ်းသိုၵ်းၶၢင် KIA တီႈဝၢၼ်ႈႁူဝ်ပတ်ႉသေတႃႉ ဢမ်ႇႁၼ်မီးသိုၵ်းၶၢင် KIA ၼႆယဝ်ႉ။ ယွၼ်ႉလွင်ႈတၢင်းသင်သေ သိုၵ်းၶၢင် KIA တီႉၺွပ်းၵူၼ်းမိူင်းၸၢဝ်းတဢၢင်းႁူၵ်းၵေႃႉၼႆၼၼ်ႉၵေႃႈ ဢမ်ႇလႆႈႁူႉၸွမ်း ႁၼ်ဢွၵ်ႇဝႆႉၼင်ႇၼႆ။ မိူဝ်ႈလဵဝ် ၵူၼ်းဝၢၼ်ႈၸၢဝ်းတဢၢင်းႁူၵ်းၵေႃႉၼၼ်ႉ သိုၵ်းၶၢင် KIA ဢဝ်တူဝ်ၵႂႃႇၵုမ်းၶင်ဝႆႉတီႈလႂ်ၼႆၼၼ်ႉၵေႃႈ ဢမ်ႇပႆႇလႆႈႁူႉ။ သိုၵ်းၶၢင် KIA ၼႆႉ ပဵၼ်ၸုမ်းသိုၵ်းဢူၺ်းလီၵၼ်တင်း TNLA သေ ပဵၼ်ၸုမ်းၸိူဝ်းၶတ်းၸႂ်သၢင်ႈတႃႇလႆႈလူင်းလၢႆးမိုဝ်း ၵိုတ်းတိုၵ်းပွၵ်ႈၵမ်းႁႅၵ်ႈ Bilateral Ceasefire Agreement BCA ၸွမ်းၵၼ်ယူႇ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် လူင်ပွင်ၸိုင်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢမ်ႇပႆႇမၵ်းမၼ်ႈလႆႈဢွင်ႈတီႈ ဢိၵ်ႇၶၢဝ်းယၢမ်းတႃႇတေႁူပ်ႉထူပ်းဢုပ်ႇဢူဝ်းၵၼ်။ လူင်ပွင်ၸိုင်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼင်ႇႁိုဝ်ပေႃးတေလူင်းလၢႆးမိုဝ်းလႆႈ လိၵ်ႈႁူမ်ႈမၢႆၵိုတ်းတိုၵ်းပွၵ်ႈႁႅၵ်ႈ ဢွၼ်တၢင်းသုတ်းၼၼ်ႉ တေႃႇထိုင်ယၢမ်းလဵဝ် ယင်းဢမ်ႇပႆႇမၵ်းမၼ်ႈလႆႈဢွင်ႈတီႈ ဢိၵ်ႇၶၢဝ်းယၢမ်းတႃႇသွင်ၾၢႆႇတေႁူပ်ႉထူပ်းဢုပ်ႇဢူဝ်းၵၼ်ဝႃႈၼႆ။ ၸဝ်ႈသိုၵ်းလူင်ၼေႃႇပူႇ ၽူႈတၢင်လၢတ်ႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2021 လိူၼ်ၸဵင်လွင်ႈ 13 ၶမ်ႈ ပီတႆးသွႆ 115 ၼီႈ တႄႇယၢမ်းၵၢင်ၼႂ် 8 မူင်း တေႃႇထိုင်ယၢမ်းႁူဝ်ၶမ်ႈ 18 မူင်းၶိုင်ႈ ၽူႈတၢင်တူဝ်လူင်ပွင်ၸိုင်ႈ လႄႈ ၽူႈတၢင်တူဝ်ၸုမ်းဢူၺ်းလီသိုၵ်းပွတ်းႁွင်ႇ လႆႈဢုပ်ႇဢူဝ်းၵၼ်ၼိူဝ်ဢွၼ်ႊလၢႆႊ ၵဵဝ်ႇလူၺ်ႈလွင်ႈတေမၵ်းမၼ်ႈဢွင်ႈတီႈ လႄႈ ၶၢဝ်းယၢမ်းတႃႇတေႁူပ်ႉထူပ်းဢုပ်ႇဢူဝ်းၵၼ် ၼင်ႇႁိုဝ်ပေႃးတေလူင်းလၢႆးမိုဝ်းလႆႈ လိၵ်ႈႁူမ်ႈမၢႆၵိုတ်းတိုၵ်းပွၵ်ႈႁႅၵ်ႈၼႆသေတႃႉ ယွၼ်ႉလႅင်းဢိၼ်ႇထႃႇၼႅတ်ႉဢမ်ႇပေႃးလီ လႄႈ ဢမ်ႇဢုပ်ႇဢူဝ်းၵၼ်လႆႈႁူဝ်ယွႆႈမၼ်းသေဢမ်ႇၵႃး ဢွင်ႈတီႈ လႄႈ ၶၢဝ်းယၢမ်းလွင်ႈတေႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉၵေႃႈ ဢမ်ႇပႆႇမၵ်းမၼ်ႈလႆႈ တႅတ်ႈတႅတ်ႈတေႃးတေႃးဝႃႈၼႆ။ ၽၢႆႇလူင်ပွင်ၸိုင်ႈတႄႉ ယိုၼ်ႈမိုဝ်းၸုမ်းဢူၺ်းလီသိုၵ်းပွတ်းႁွင်ႇဝႃႈ ပေႃးထိုင်မႃးဝၼ်းထီႉ 16 လိူၼ်ၸၼ်ႇၼဝႃႇရီႇ ပီ 2021 တေႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ ဢမ်ႇၼၼ် ဝဵင်းၸေႇၼႃး မိတ်ႉၸီးၼႃး မိူင်းၶၢင်ၼႆသေ ၽၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ လၢတ်ႈဝႃႈ လႆႈၶတ်းၸႂ်ႁဵတ်းသၢင်ႈ တွၼ်ႈတႃႇတေႁူပ်ႉထူပ်းဢုပ်ႇဢူဝ်းၵၼ်လႆႈ ၼႂ်းလိူၼ်ၸၼ်ႇၼဝႃႇရီႇ ပီ 2021 ၼႆႉယူႇ ဝႃႈၼႆ။ ၸဝ်ႈသိုၵ်းလူင်ၼေႃႇပူႇ ယင်းသိုပ်ႇလၢတ်ႈထႅင်ႈဝႃႈ ယၢမ်းၽွင်းတေႃႈလဵဝ် ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တိတ်းၸပ်းၽႄႈလၢမ်းလႄႈ လွင်ႈတႃႇတေၵႂႃႇမႃးၵေႃႈ မီးလွင်ႈႁႄႉႁၢမ်ႈသေဢမ်ႇၵႃး လွင်ႈတေလႆႈၶဝ်ႈၵဵပ်းတူဝ် လႆႈဝူၼ်ႉပႃးထႅင်ႈ ယွၼ်ႉၼႆလႄႈ လွင်ႈတေမၵ်းမၼ်ႈဢွင်ႈတီႈဝၼ်းလႄႈ ၶၢဝ်းယၢမ်းသွင်ၽၢႆႇ တေလႆႈႁူပ်ႉဢုပ်ႇဢူဝ်းၵၼ်ၼႆႉ မီးလွင်ႈယၢပ်ႇၽိုတ်ႇဝႆႉၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် ၽူႈလူင်ႉလႅၼ်ႇ ဢၼ်တေၵႂႃႇၵူတ်ႇထတ်းတူၺ်း ငဝ်ႈႁၢၵ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼၼ်ႉ တေၽႅဝ်မိူင်းၶႄႇ ၼႂ်းဝၼ်းထီႉ 14။ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2021 လိူၼ်ၸဵင်လွင်ႈ 13 ၶမ်ႈ ပီတႆးသွႆ 115 ၼီႈၼႆႉ ၽူႈမီးပုၼ်ႈၽွၼ်းၸၼ်ႉသုင် ၽၢႆႇပၢႆးယူႇလီမိူင်းၶႄႇ ဢွၵ်ႇပိုၼ်ၽၢဝ်ႇလၢတ်ႈဝႃႈ ၽူႈလူင်ႉလႅၼ်ႇ ဢၼ်မီးၸုမ်းပၢႆးယူႇလီလုမ်ႈၾႃႉ ဢွၼ်ႁူဝ်သေ တေၶဝ်ႈၵူတ်ႇထတ်းတူၺ်း ငဝ်ႈႁၢၵ်ႈတီႈတႄႇတိတ်းၸပ်းၸိူဝ်ႉမႅင်းတၢင်းပဵၼ် ၵႃႇလႃႉလူင် ၶူဝ်ႇဝိတ်ႉ 19 ၼၼ်ႉ တေႁွတ်ႈၽႅဝ်ၼႂ်းမိူင်းၶႄႇ ၼႂ်းဝၼ်းထီႉ 14 လိူၼ်ၸၼ်ႇၼဝႃႇရီႇ ပီ 2021 လိူၼ်ၵမ်မႂ်ႇ 2 ၶမ်ႈ ပီတႆးသွႆ 115 ၼီႈၼႆႉ ဝႃႈၼႆ။ ဝူင်ႈပူၼ်ႉမႃး ၼႂ်းဝၼ်းထီႉ 5 လိူၼ်ၸၼ်ႇၼဝႃႇရီႇ ပီ 2021 ၽူႈလူင်ႉလႅၼ်ႇႁူမ်ႈ 15 မိူင်း ဢၼ်ၸုမ်းပၢႆးယူႇလီလုမ်ႈၾႃႉ WHO ဢွၼ်ႁူဝ်သေ ႁၢင်ႈႁႅၼ်းဢၢၼ်းၵႂႃႇဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇသေ ၵႂႃႇၵူတ်ႇထတ်းတူၺ်း လွင်ႈတၢင်းလႆႈပဵၼ်မႃး ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼၼ်ႉ လႆႈထုၵ်ႇၽၢႆႇတၢင်းမိူင်းၶႄႇ ဢမ်ႇပၼ်ၶဝ်ႈမိူင်းၵမ်းလဵဝ်လႄႈ လႆႈပဵၼ်ၶၢဝ်ႇႁူင်လိုဝ်းၵႂႃႇတင်းဝူင်ႈ ဝႃႈၼႆ။ ယွၼ်ႉလူင်ပွင်ၸိုင်ႈမိူင်းၶႄႇ ဢမ်ႇသူၼ်ၸႂ်လႄႈ ႁဵတ်းႁႂ်ႈၵၢၼ်ဢွၵ်ႇၶၢဝ်းတၢင်း ၸုမ်းၽူႈလူင်ႉလႅၼ်ႇ ဢၼ်တေၶဝ်ႈၵူတ်ႇထတ်းတူၺ်း တီႈတႄႇတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇၼၼ်ႉ ၸိူင်ႉထိုင်းႁိုင်ၵႂႃႇသေ လွင်ႈၵၢၼ်ဢွၵ်ႇၶၢဝ်းတၢင်း ၸုမ်းၽူႈလူင်ႉလႅၼ်ႇၶဝ် မီးလွင်ႈၶွင်ႉၶမ်လႄႈ ၸိူင်ႉထိုင်းႁိုင်ၵႂႃႇၼႆသေ ၽၢႆႇတၢင်းမိူင်းၶႄႇတႄႉ ဢဝ်ၶေႃႈဢၢင်ႈသေ လၢတ်ႈဝႃႈ ပဵၼ်ယွၼ်ႉႁွင်ႈၵၢၼ်ၽၢႆႇတိတ်းတေႃႇၼွၵ်ႈမိူင်း ႁပ်ႉၶေႃႈမုၼ်းၽိတ်းပိူင်ၵူၺ်း ဝႃႈၼႆ။ ၶၵ်ႉတွၼ်ႈၵၢၼ်ငၢၼ်း တႃႇၸုမ်းၽူႈလူင်ႉလႅၼ်ႇ တေၶဝ်ႈၵူတ်ႇထတ်းတူၺ်း ငဝ်ႈႁၢၵ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ လႆႈဢုပ်ႇဢူဝ်းၵၼ် ၸဵမ်မိူဝ်ႈပီ 2020 ဢၼ်ပူၼ်ႉမႃးၼႆႉယူႇသေတႃႉၵေႃႈ ယွၼ်ႉၵၢၼ်မိူင်း မိူင်းလူင်လၢႆလၢႆမိူင်း မီးလွင်ႈၶွင်ႉၶမ်ၵၼ်လႄႈ ဢမ်ႇၸၢင်ႈပဵၼ်မႃးၵမ်းလဵဝ်သေ ႁဵတ်းႁႂ်ႈၵူၼ်းၼႂ်းလုမ်ႈၾႃႉ လူႉတၢႆယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 မွၵ်ႈ 2 လၢၼ်ႉပၢႆလႄႈ ၵၢၼ်ပၢႆးမၢၵ်ႈမီး တူဝ်ႈတၢင်းလုမ်ႈၾႃႉ ၵိုတ်း ယၢမ်းလဵဝ်ၼႆႉ ၽူႈလူင်ႉလႅၼ်ႇၼႂ်းမိူင်းၶႄႇၵေႃႈ ယင်းတေၶဝ်ႈႁူမ်ႈပႃးၸွမ်း ၼႂ်းၶၵ်ႉတွၼ်ႈ ၸုမ်းၽူႈလူင်ႉလႅၼ်ႇႁူမ်ႈ 15 မိူင်း ဢၼ်တေၶဝ်ႈၵူတ်ႇထတ်းတူၺ်း ငဝ်ႈႁၢၵ်ႈတီႈတႄႇတိတ်းၸပ်းၸိူဝ်ႉမႅင်း ဢေႃႈၶႃႈ။ ယၢမ်းမိူဝ်ႈလဵဝ်ၵေႃႈ တီႈၼႂ်းမိူင်းႁူမ်ႈတုမ်ႁဝ်း မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်ထိုင် 131,186 ၵေႃႉ လႄႈ ၵူၼ်းဢၼ်ယူတ်းယႃႁၢႆလီၶိုၼ်းသမ်ႉ မီး 114,609 ၵေႃႉ လႄႈ ၵူၼ်းဢၼ်လူႉသဵင်ႈတၢႆသမ်ႉ မီး 2,858 ၵေႃႉၼႆသေလႄႈ မိူၼ်ၼင်ႇမိူင်းထႆးၵေႃႈ တိတ်းၸပ်းမီးယူႇ 10,834 ၵေႃႉ လႄႈ ဢၼ်ယူတ်းယႃႁၢႆလီၶိုၼ်းသမ်ႉ မီး 6,732 ၵေႃႉ လႄႈ ၵူၼ်းဢၼ်လူႉသဵင်ႈတၢႆသမ်ႉ မီး 67 ၵေႃႉ ဝႃႈၼႆသေလႄႈ ပီႈၼွင်ႉႁဝ်းၶဝ် ဢမ်ႇဝႃႈယူႇသေ မိူင်းထႆးႁိုဝ် မိူင်းတႆးသေၵေႃႈလီ ၶႅၼ်းတေႃႈ ၸွႆႈလုမ်းလႃးပၢႆးယူႇလီသေ ႁႂ်ႈလွတ်ႈၵၢင်းတၢင်းပဵၼ် ၶူဝ်ႇဝိတ်ႉ 19 ၵႃႇလႃႉလူင်ၼႆႉသေၵမ်းၶႃႈ။ လႄႈ ၶၢဝ်ႇၸိူဝ်းၼႆႉၵေႃႈ လႆႈဢိင်ဢဝ်မႃးတီႈ သိုဝ်ႇၶၢဝ်ႇတႆးလွတ်ႈလႅဝ်းသေ သင်ဝႃႈၶႃႈႁဝ်းလူဢၢၼ်ႇၵႂႃႇလႄႈ မီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ဝၢင်းၶွင်ႉပွႆႇပၼ် ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႉယူႇထုပ်ႉ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။